မႂ်ႇသုင်ပီႈၼွင်ႉပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၽွင်းငဝ်းလၢႆးဝၢၼ်ႈမိူင်းသုၵ်ႉယုင်ႈ ငဝ်းလၢႆးဢမ်ႇၼိမ်သဝ်းၼႆႉ သိုၵ်းမၢၼ်ႈတေဢွၼ်ႁူဝ်ၸတ်းႁဵတ်းပွႆးႁူင်းၾႆးမိၼ် တီႈဝဵင်းလႃႈသဵဝ်ႈ။ တေၸတ်းၼႂ်းဝၼ်းထီႉ 4 ထိုင်ဝၼ်းထီႉ 7 တီႈၵျွင်းၽြႃးယၢၼ်ႇတၢင်းဢဝ်။ ၵူၺ်းၵႃႈ ၵူၼ်းမိူင်းၶဝ်တႄႉ မႆႈၸႂ် ၵူဝ်မီးမၢၵ်ႇတႅၵ်ႇၼႂ်းပွႆးၼႆၶႃႈ။ မႆႈၸႂ်ၼၵ်းၸႂ် ယွၼ်ႉသင်ဝႃႈၼႆ ၸွမ်းလူၺ်ႈၸၢတ်ႈမၼ်း လူၺ်ႈၵွင်ႈၸႂ်လီၼၼ်ႉၼႃႇ။ မၼ်းပဵၼ်ၽၢႆႇတပ်ႉမတေႃႇၶဝ် ဢထမ်ႇမႃႉ ၸႂ်ႉႁဵတ်းၸိူင်ႉၼၼ် တႄႉဝႃႈ ပေႃးၸႂ်ၸႂ်ၶၢတ်ႇၶၢႆ ႁဵတ်းႁိုဝ်လႆႈၼႆ။ သၢၼ်ၵတ်ႉၵေႃႈ မၼ်းဢမ်ႇၸႂ်ႈၶဝ်လႆႈၼၼ်ႉၼႃႇ။ တႄႉဝႃႈ ပိူၼ်ႈၵေႃႈ ႁပ်ႉသၢၼ်ၵတ်ႉ ၸႂ်ႉႁဵတ်း ပိူၼ်ႈႁပ်ႉဢဝ် ဝႃႈၵႂႃႇသၢၼ်ၵတ်ႉ ၸႂ်ႉႁဵတ်းၼႆ ၶဝ်ဢဝ်ယိပ်းၵွၵ်းယဝ်ႉ မၼ်းပဵၼ်ပွႆးၶဝ် ၸႂ်ႉႁဵတ်းၸိူင်ႉၶဝ် ဢထမ်ႇမႃႉ ၸႂ်ႉႁဵတ်းၸိူင်ႉၼေႃႈ။ ၼႂ်းၼင်ႇမၢၵ်ႇတႅၵ်ႇဢၼ်ဝႃႈၼႆႉ မၼ်းၵေႃႈဢမ်ႇၸၢင်ႈၶဝ် သမ်ႉပေႃးလၢတ်ႈဝႆႉဢဝ်လူး။ ပဵၼ်ဝႃႈ တေႁဵတ်းပွႆးၼႆႉ ၶဝ်တေလၢတ်ႈဝႆႉ ပွႆးၼႆႉ ႁဵတ်းလႆႈ။ ပေႃးဝႃႈႁဵတ်းလႄႈ မီးမၢၵ်ႇတႅၵ်ႇမႃး မီးလွင်ႈယုၵ်ႉယုၵ်ႉယိုတ်ႉယႃႉမႃး မီးၼႆ တေလႆႈမီးၵၼ် လႅပ်ႈၼႆၵေႃႈ မီးၼၼ်ႉၼႃႇ။ တေႁဵတ်းႁႃႉၼႆၵေႃႈ ဢမ်ႇၼမ်လႆႈလူး။ ၼၼ်ႉဝႃႈ တူဝ်ၵူႈတႅင်ႇၶဝ် တေႁဵတ်းႁႃႉၼႆၵေႃႈ ဢမ်ႇၼမ်လႆႈလူး။ ထႅင်ႈလွင်ႈၼိုင်ႈ သိုၵ်းမၢၼ်ႈယင်းၶၢၼ်းၵူၼ်းမိူင်းသေ မႃးၶဝ်ႈႁူမ်ႈ။ လွင်ႈၼႆႉၵေႃႈ ၵူၼ်းမိူင်းၶဝ်တႄႉ ဢမ်ႇႁၼ်လီၸွမ်း၊ မၢင်ၸိူဝ်းဢမ်ႇလိူဝ်လၢႆလႄႈ တေၵႂႃႇၶဝ်ႈႁူမ်ႈၸွမ်းၵေႃႈမီးၼႆၶႃႈ။ ဢၼ်ၼႆႉ ပီႈၼွင်ႉတႆးႁဝ်းလႄႈ မူႇၶၢင်ႉၸႅင်ႈၸႅင်ႈၵၼ်ၼႆႉ ဢၼ်ၵၼ်မႃးၶဝ်ႈၼႆႉၼႃႇ ၵေႃႈပဵၼ်လႆႈၶိုၼ်းၼႃႇ။ ၵၼ်ၼႃႇ ၵၼ်ၼိုင်ႈၵၼ်ယူႇ မၼ်းပဵၼ်ယၢမ်းၼိုင်ႈ သိုၵ်းၶၢတ်ႇၸိူင်ႉၼႆႁေ ၵၼ်ယၢမ်းၼိုင်ႈ ၵၢပ်ႈဢိတ်းၵၢပ်ႈယၢၵ်ႈၸိူင်ႉၼႆႁေၼေႃႈ လႄႈပဵၼ်လႆႈႁေ ပွႆးၼႆႉႁဝ်း ၵေႃႈမီးၵႂႃႇၶဝ်ႈၸိူင်ႉၼၼ်ၼေႃႈ ၵေႃႈၶႂ်ႈဝႃႈၸိူင်ႉၼၼ် ၵေႃႈၸိူင်ႉၼၼ် ၸိူင်ႉၼၼ်ၼၼ်ႉၼႃႇ။ ၵေႃႈဢၼ်ႁဝ်းလႆႈမႆႈၸႂ်ၼႃႇ ၼၼ်ႉၵေႃႈ ဢၼ်ၶဝ်ၶၢၼ်းဢဝ် မိူၼ်ၼင်ႇၸၢဝ်းၶိူဝ်းၼႆႉ မိူၼ်ၼင်ႇတႆးႁဝ်းၼႆႉၵေႃႈ ၵေႃလိၵ်ႈလၢႆးၼႆႉ တေလႆႈႁၢင်ႈႁႅၼ်းတၢင်းတႃႇၵႂႃႇၵၼ်ၼၼ်ႉၼႃႇ။ မိူၼ်ၼင်ႇၵေႃလိၵ်ႈလၢႆးၶီႇ ၵူဝ်းၵၢင်ႉၼႆႉၵေႃႈ တေလႆႈႁၢင်ႈႁႅၼ်းတၢင်းတႃႇၵႂႃႇၼၼ်ႉၼႃႇ။ မၼ်းပဵၼ်ၵူၺ်းဢထမ်ႇမႃႉၼၼ်ႉၼႃႇ။ ၼၢင်းၵေႃႉၵူၺ်းဢထမ်ႇမႃႉၼႆႉၵေႃႈ ပွၵ်ႈလႂ်ပွၵ်ႈၼၼ်ႉ မႃးဢမ်ႇလႆႈၼၼ်ႉၼႃႇ။ ပူၼ်ႉမႃးမိူဝ်ႈဝႃးၼႆႉၵူၺ်း မၢၵ်ႇတႅၵ်ႇလၢႆတီႈ တီႈဝဵင်းလႃႈသဵဝ်ႈၼႆႉၵေႃႈ ၵူၼ်းဝၢၼ်ႈၵူၼ်းမိူင်း ဢမ်ႇႁတ်းဢွၵ်ႇႁိူၼ်းၵႂႃႇလႂ်မႃးလႂ်။ ၸွမ်းၼႂ်းဝဵင်းၵေႃႈ မီးၸုမ်းသိုၵ်းမၢၼ်ႈယိုတ်းမိူင်းၶဝ် ပႂ်ႉၵူတ်ႇထတ်းၵူၼ်းဝၢၼ်ႈၵူၼ်းမိူင်း ၸိူဝ်းၵႂႃႇမႃးၸွမ်းသဵၼ်ႈတၢင်းဝႆႉယူႇၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ႁႂ်ႈပီႈၼွင်ႉႁဝ်းယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။